ၵူၼ်းၵေႃႉဢၼ်ႁႅမ်တၢႆ ၼၢင်းယိင်းၸၢဝ်းမၢၼ်ႈ ဢၼ်ႁဵတ်းၵၢၼ်ႁပ်ႉႁႃၵၢၼ်ပၼ်ပိူၼ်ႈ ဢမ်ႇၼၼ်ၵေႃႈ ပွႆးၸႃးၼၢႆးၼႃႈၼၼ်ႉၶႃႈၼေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်းၸွၵ်းလႆႈယဝ်ႉၼႆၶႃႈၼေႃႈ။ ပဵၼ်ၵူၼ်းၸၢႆး ဢႃႇယုဢသၢၵ်ႈလႆႈ 50 ပီၼႆၶႃႈၼႃႇ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇၼႆႉၶႃႈၼေႃႈ လွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 11 6 လိူၼ် ပီ 2026 ၶႃႈၼေႃႈ။ လႆႈႁၼ်ၶွင်ႉၶၢဝ်ႇထႆးၶဝ် လၢႆလၢႆၶွင်ႉ ႁၢႆးငၢၼ်းမၼ်းၶႃႈၼႃႇ ၵဵဝ်ႇၵပ်းလွင်ႈၶၢဝ်ႇၼႆႉၼႆႉ ဝၼ်းထီႉ 6 6 လိူၼ် ပီ 2026 ၼၼ်ႉၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼႂ်းၸႄႈတွၼ်ႈပထုမ်ထႃၼီး ၶဝ်လႆႈႁပ်ႉၶေႃႈတုၵ်းယွၼ်းၵူၼ်းမိူင်းဝႃႈ မီးၵူၼ်းၶႃႈတၢႆၵၼ်ၼႆႉ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၶဝ်ႈၵႂႃႇၸႅတ်ႈတူၺ်း တီႈႁိူၼ်းလင်ၼိုင်ႈ လႆႈႁၼ်ၼၢင်းယိင်းၸၢဝ်းမၢၼ်ႈၵေႃႉၼိုင်ႈ လႆႈလူမ်ႉတၢႆဝႆႉၼႆႉ ၽႃႁၢင်ႈၵေႃႈ ထွတ်ႇသိူဝ်ႈထွတ်ႇၶူဝ်းဝႆႉၼႆႉ ဝႆႉဢဝ်ၺႃးတႅင်း ၺႃးဢဝ်ၶွၼ်ႉၸွၵ်းၼႆႉ ပေႃႉၵေႃႉႁူဝ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ ၸွမ်းႁႃတူဝ်ၵူၼ်းၵေႃႉဢၼ်ၶႃႈတၢႆ ၼၢင်းယိင်းၸၢဝ်းမၢၼ်ႈ ဢႃႇယုလႆႈ 43 ပီၼႆႉၶႃႈၼႃႇ။ ၼၢင်းယိင်းၸၢဝ်းမၢၼ်ႈၵေႃႉၼၼ်ႉတႄႉၵေႃႈ ၸိုဝ်ႈမၼ်းၼၢင်း တေႁွင်ႉဝႃႈ တီႈၼွႆႇမႃႇဝိၼ်း ဢမ်ႇၼၼ်ၵေႃႈ ႁွင်ႉသိၼ်ႇတီႇၼႆႉၶႃႈၼေႃႈ။ ဢႃႇယုဢသၢၵ်ႈလႆႈ 43 ပီၼႆႉ ပေႃးယဝ်ႉၼႆႉ ၵူၼ်းၵေႃႉဢၼ်ၶႃႈတၢႆၼၼ်ႉၶႃႈၼေႃႈ ယူႇတီႈၸဝ်ႈၼႃႈတီႈၶဝ် ၽူႈမီးပုၼ်ႈၽွၼ်းၶဝ်ၵေႃႈ ၺွပ်းၸွၵ်းလႆႈယဝ်ႉၼႆႉ ၸိုဝ်ႈၸၢႆးၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၼၢႆႇလိၼ်းၼႆႉၶႃႈၼေႃႈ။ ဢႃႇယုဢသၢၵ်ႈလႆႈ 50 ပီၼႆႉ မၼ်းၸၢႆးၼႆႉၵေႃႈ ပဵၼ်ၵူၼ်းဢၼ်လုၵ်ႉတၢင်းမိူင်းမၢၼ်ႈမႃး ၵူၺ်းၵႃႈဝႃႈ ပႆႇလႆႈၵၢၼ် မႃးထၢင်ႇမႃးလိုဝ်ႈသဝ်းတီႈႁိူၼ်း ၼၢင်းယိင်းဢၼ်ႁပ်ႉႁႃၵၢၼ်ပၼ်ၵေႃႉၼႆႉၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶေႃႈဢၢင်ႈမၼ်းၸၢႆးတႄႉဝႃႈ မႃးယူႇၶၢဝ်းတၢင်းႁိုင်ယဝ်ႉ ၵၢၼ်ၵေႃႈဢမ်ႇလႆႈ ပေႃးယဝ်ႉ ငိုၼ်းၵေႃႈလႆႈသဵင်ႈပဵၼ် 8000 ဝၢတ်ႇ မၼ်းၵေႃႈ 8000 ဝၢတ်ႇယဝ်ႉၼႆႉ ႁဵတ်းႁႂ်ႈမီးလွင်ႈပဵၼ်ပၼ်ႁႃ ၽိတ်းမေႃးၵၼ်တင်း ၼၢႆးပႃႈမၢၼ်ႈၵေႃႉၼႆႉ ၸိုဝ်ႈႁွင်ႉဝႃႈ တီႈၼွႆႇမႃႇဝိၼ်းၼႆႉၶႃႈၼေႃႈ။ မၼ်းၵေႃႈ သိၼ်ႇတီႇၼႆႉၼႆႉ ၶႃသွင်ၵေႃႉ မီးလွင်ႈၽိတ်းမေႃးၵၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈၼႆႉ ယူႇတီႈၸၢႆးၸၢဝ်းမၢၼ်ႈၵေႃႉၼႆႉၵေႃႈ မၼ်းၸၢႆးၸႂ်လမ်ၼၼ်ႉၶႃႈၼႃႇ ၸႂ်လမ်ၼႆႉၵေႃႈ ဢဝ်ၶွၼ်ႉၸွၵ်းၼႆႉ ပေႃႉၵေႃႉႁူဝ် ပႃႈႁႃၵၢၼ်ၵေႃႉၼႆႉ လႆႈလူမ်ႉတၢႆသေယဝ်ႉၼႆႉ ထွတ်ႇဢဝ်မွင်းၵူၺ်းမၼ်း လႄႈတင်း ငိုၼ်းၼႆႉၼႆႉ ငိုၼ်းၸပ်းတူဝ်ပႃႈၼၢင်းမၢၼ်ႈၵေႃႉၼႆႉၼႆႉ 1550 ဝၢတ်ႇႁေၼႆႉ ပေႃးယဝ်ႉ ဢဝ်ငိုၼ်းမၼ်းလႄႈ ပေႃးယဝ်ႉ ပေႃးဢဝ်ငိုၼ်းယဝ်ႉၵေႃႈ ထွတ်ႇဢဝ်ဝီႁူ ပေႃးယဝ်ႉ မွင်းၵူၺ်း သၢႆၶေႃး လႆႈဢဝ်ၵႂႃႇၶၢႆသေယဝ်ႉၼႆႉ လႆႈငိုၼ်းတႃႇ 20000 ဝၢတ်ႇ ဢဝ်ႁဵတ်းၸီးဝိတ်ႉၶၢဝ်းတၢင်းမၼ်းၶႃႈၼႃႇ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းမၼ်းၸၢႆး မိူဝ်ႈဝၼ်းထီႉ 10 6 လိူၼ် ပီ 2026 မိူဝ်ႈဝႃးၼႆႉၶႃႈၼေႃႈ။ လႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တီႉၺွပ်းၸဝ်ႈယဝ်ႉသေယဝ်ႉၼႆႉ တေပၼ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းမီးၼႆႉၶႃႈၼေႃႈ။ ဢွင်ႈတီႈဢၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်းၸွၵ်းမၼ်းၸၢႆးလႆႈတႄႉၼႆႉ တေပဵၼ်ၼႂ်းၸႄႈတွၼ်ႈသုၽၼ်းပူႇရီႇၶႃႈၼေႃႈ။ လႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တေပၼ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းမီးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ငၢႆႈငၢႆႈၶႃႈၼေႃႈ။ မႃးယူႇတီႈၼႂ်းမိူင်းထႆး ဝတ်ႉၵေႃႈဢမ်ႇမီး သင်ၵေႃႈဢမ်ႇမီး သမ်ႉမႃးဝူၼ်ႉၼမ်ၶမ်ၸႂ်ၼၼ်ႉၶႃႈၼေႃႈ။ ငိုၼ်းၵေႃႈသဵင်ႈၼမ် ဢၼ်ၼႆႉၵေႃႈ ဢၼ်ၼႆႉၵေႃႈ ဝူၼ်ႉႁၢင်ႈမႃးႁၢင်ႈဢဝ်ၵေႃႈ ၶိုၼ်းၶႃႈတၢႆၵူၼ်းဢၼ်ႁႃၵၢၼ်ပၼ်ၸဝ်ႈၵဝ်ႇၶိုၼ်းၼၼ်ႉၶႃႈၼေႃႈ။ လီၵူဝ်တႄႉတႄႉၶႃႈၼေႃႈ ၸႂ်ၵူၼ်းၼၼ်ႉၶႃႈၼေႃႈ။ ဢဝ်ၶႃႈ ပီႈၼွင်ႉတႆးၵေႃႈ လႆႈသဵင်ႈၶဝ်ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶွင်ၼႆႉလႆႈၶႃႈၼေႃႈ။ ဢဝ်ၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။